သႃႇထု သႃႇထု။ ၵူႈၵေႃႉၵူႈၵူၼ်းၶႃႈ ၵႃႈပဵၼ်ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈၸူၵ်းလီ လၢပ်ႈလီၵၼ် ၵၢၼ်ငၢၼ်းလီ ၵၢၼ်ငိုၼ်းလီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးၸၢၼ် ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇသြႃႇတိၼ် သြႃႇဢၢင်း သြႃႇၵႃႇထႃႇ သြႃႇဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ ဢၵ်ႉၶရဝိၵ်ႉၸႃႇ ဢိယႃႇဝိၵ်ႉၸႃႇ သေဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵႃႇထႃႇဝိၵ်ႉၸႃႇ မၼ်ႇတႃႇဝိၵ်ႉၸႃႇ ဢၵ်ႉၶရဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ တိၼ်ဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵႃႇထႃႇဝိၵ်ႉၸႃႇ မၼ်ႇတႃႇဝိၵ်ႉၸႃႇ ဢၵ်ႉၶရဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ သြႃႇတင်းသဵင်ႈ မဵတ်ႉတႃႇၵရုၼႃႇ ၸွႆႈပၼ် လုၵ်ႈၼွင်ႉတပႄး ၵူႈၵေႃႉၵူႈၵူၼ်း ၸိူဝ်းဢၼ်မီးၸိုဝ်ႈမီးသဵင်ၼႂ်းတဵၼ်းၼေႃႈ ႁႂ်ႈလႆႈဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင်ႇ ယွၼ်းသူးသမ်လႂ်ပိူင်လႂ် ႁႂ်ႈလႆႈပေႉၸုင်ႇတဵမ်တၼ်း လႆႈၼင်ႇဢူၵ်းၼင်ႇၸႂ် ယွၼ်းသူးသင်ၵေႃႈ ႁႂ်ႈလႆႈပဵင်းဢူၵ်းပဵင်းၸႂ် လႆႈမိူၼ်ဢူၵ်းမိူၼ်ၸႂ်သေၵမ်းၶႃႈ။ ဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင်ႇသေၵမ်းၶႃႈ။ ယွၼ်းသူးႁႂ်ႈဢလူဝ်ႇသၼ်ႇတ ႁႂ်ႈပေႉဝႃႉႁႂ်ႈပေႉၸုင်ႇသေၵမ်း၊ ယွၼ်းႁႂ်ႈဢလူဝ်ႇသၼ်ႇတ ႁႂ်ႈပေႉဝႃႉႁႂ်ႈပေႉၸုင်ႇတဵမ်ထူၼ်ႈသေၵမ်းၶႃႈၼေႃႈ။ သႃႇထုၸဝ်ႈ သႃႇထု သႃႇထု သႃႇထုၶႃႈ။ ပုတ်ႉထံ ပူႇၸေႇမိ သႃႇထု၊ ထမ်ႇမံ ပူႇၸေႇမိ သႃႇထု၊ သင်ႇၶံ ပူႇၸေႇမိ သႃႇထု သႃႇထု သႃႇထု။ ပုတ်ႉထံ တမ်ႈတီႈၽြႃးပဵၼ်ၸဝ်ႈမျၢတ်ႈ၊ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတီႈၶဝ် သႃႇထု သႃႇထု။ ထမ်ႇမံ ပူႇၸေႇမိ ထမ်ႇမံ တမ်ႈတီႈတြႃးၵႅၼ်ႇၸဝ်ႈမျၢတ်ႈ၊ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတီႈၶဝ် သႃႇထု သႃႇထု သႃႇထု။ သင်ႇၶံ ပူႇၸေႇမိ သင်ႇၶံ တမ်ႈတီႈဢရိယႃႇသင်ႇၶႃႇၸဝ်ႈတင်းသဵင်ႈ၊ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတီႈၶဝ် သႃႇထုၸဝ်ႈ သႃႇထု သႃႇထု သႃႇထု။ မႃႇတႃႇပိတု ၵုၼံ ပူႇၸေႇမိ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၶႃႈၵႃႇရဝဝႆႈသႃ ယုမ်ႇယမ်ၼပ်ႉထိုဝ် ပိုင်ႈဢိင်ၵိူဝ်းလီတီႈၶဝ် သႃႇထုၸဝ်ႈ သႃႇထု သႃႇထု။ ဢႃႇၸႃႇရိယေႃး ဢႃႇၸႃႇရိယ ပူႇၸမ် ပူႇၸေႇမိ သႃႇထု သႃႇထု။ သြႃႇသမႃး ၶူးဝႃးၸၢၼ်တင်းသဵင်ႈ ၶဝ်ၶႃႈယုမ်ႇယမ်ၼပ်ႉထိုဝ်ဝႆႈသႃ ပိုင်ႈဢိင်ၵိူဝ်းလီတီႈၶဝ် သႃႇထုၸဝ်ႈ သႃႇထု သႃႇထု သႃႇထု။ ယွၼ်းႁႂ်ႈၼႃႈၵၢၼ်သြႃႇ ဢွင်ႇမႅင်ႇထၢင်ႇသႃႇသေၵမ်း၊ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်း၊ ယွၼ်းႁႂ်ႈၵတ်းယဵၼ်ၶျၢမ်းသႃႇသေၵမ်း၊ ယွၼ်းႁႂ်ႈမီးမဵတ်ႉတႃႇလီ မဵတ်ႉတႃႇလီသေၵမ်းၶႃႈ။ သႃႇထုၶႃႈ သႃႇထု။ ယွၼ်းႁႂ်ႈမီးမဵတ်ႉတႃႇလီသေၵမ်း၊ ယွၼ်းႁႂ်ႈၵျူဝ်းလီသေၵမ်း၊ ယွၼ်းႁႂ်ႈလၢပ်ႈလီသေၵမ်း၊ ယွၼ်းႁႂ်ႈၵၢၼ်ငၢၼ်းလီသေၵမ်း၊ ယွၼ်းႁႂ်ႈမီးမင်ႇၵလႃႇလီ မင်ႇၵလႃႇမျၢတ်ႈ ပဵၼ်ၸုင်ႇတဵမ်ထူၼ်ႈသေၵမ်းၶႃႈၼေႃႈ။ သႃႇထုၸဝ်ႈ သႃႇထု သႃႇထုၸဝ်ႈ သႃႇထု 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 သႃႇထု။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈတင်းသဵင်ႈၶႃႈ။ ၵေႃႉလႂ်ၸဝ်ႈလႂ်လႄႈ ဝႃႇသၼႃႇပႃး ၶႂ်ႈလႆႈတဵၼ်းတႆႇဢၢင်း တဵၼ်းၵျူဝ်းတဵၼ်းလၢပ်ႈၼေႃႈ၊ တဵၼ်းၵႃႉတဵၼ်းၶၢႆ တဵၼ်းငိုၼ်းတဵၼ်းၶမ်း တဵၼ်းယတၼႃႇတီႈပၢမ်ႇ တဵၼ်းလေႃးၵတီႈပၢမ်ႇ တဵၼ်းမႁႃႇတီႈပၢမ်ႇ တဵၼ်းၵႄႈပၼ်ႁႃ တဵၼ်းပႃႇရမီႇ 10 ပႃး တဵၼ်းပိတ်ႉၸေး 24 ၼေႃႈ။ ပေႃးၽႂ်ၶႂ်ႈလႆႈတဵၼ်းၼႆၵေႃႈ ၵပ်းသိုပ်ႇမႃးတီႈသြႃႇၶူးမိူင်းလီ ယူႇၵဵင်းမႆႇၶႃႈဢေႃႈ။ ၶႃႈႁဝ်းၶႃႈ ယိၼ်းလီႁပ်ႉတွၼ်ႈ ပေႃႈမႄႈပီႈၼွင်ႉၶဝ် လႆႈတဵၼ်းတႆႇဢၢင်း ပၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈၵူႈ ပေႃႈမႄႈပီႈၼွင်ႉတင်းသဵင်ႈ ၽူႈထွမ်ႇငိၼ်းတင်းသဵင်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈမီးသတိပိင်ႇၺႃႇ ႁႂ်ႈလႆႈမီးၺၢၼ်ႇပိင်ႇၺႃႇ ႁႂ်ႈလႆႈမီး သတိ ဝီႇရိယ သမႃႇထိ သတိပိင်ႇၺႃႇ ႁႂ်ႈမီးၼႂ်းတူဝ်ႁင်းၽႂ်ႁင်းမၼ်းသေၵမ်းၶႃႈ။ ယွၼ်းႁႂ်ႈမီး သတိပိင်ႇၺႃႇ ဝီႇရိယ သတိပိင်ႇၺႃႇ သတိပိင်ႇၺႃႇ သမႃႇထိပိင်ႇၺႃႇ သတိပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ ႁႂ်ႈမီးႁင်းၽႂ်ႁင်းမၼ်းသေၵမ်းၶႃႈ။ ယွၼ်းႁႂ်ႈမီးသတိပိင်ႇၺႃႇ ပွင်ႇၸႅင်ႈလႅင်းၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈမီးသတိတြႃးၼေႃႈ၊ ႁႂ်ႈမီးသတိပိင်ႇၺႃႇ ၸဵမ်ၵႂႃႇၸဵမ်မႃး ႁႂ်ႈၵႂႃႇသတိမႃးသတိ၊ ၸဵမ်လၢတ်ႈၸဵမ်ၸႃ ၸဵမ်ႁဵတ်းၸဵမ်သၢင်ႈ ၸဵမ်ယူႇၸဵမ်သဝ်း ၸဵမ်ၵိၼ်ၸဵမ်ယမ်ႉ ႁႂ်ႈမီးသတိတြႃးၼေႃႈ၊ သတိ သတိ သမႃႇထိလီလီ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈမီးသတိ၊ ယူႇတီႈလႂ်ၵေႃႈ ႁႂ်ႈမီးသတိ သတိပိင်ႇၺႃႇ ယူႇၵပ်းၼိူဝ်ႉၵပ်းတူဝ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈမီးသတိပိင်ႇၺႃႇ ၸႂ်ပွင်ႇၸႂ်လႅင်း ႁူႉတၼ်းပိူၼ်ႈ ႁူႉတၼ်းပိူၼ်ႈ ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ်လႅတ်းသႅဝ်း ႁႂ်ႈမီးသတိပိင်ႇၺႃႇ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး၊ ၵႂႃႇၵေႃႈ ႁႂ်ႈလွတ်ႈၽေး၊ မႃးၵေႃႈ ႁႂ်ႈလွတ်ႈၽေး၊ ယူႇတီႈလႂ်ၵေႃႈ ႁႂ်ႈမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်း မေႃလၢတ်ႈတေႃႇၵူၼ်း ႁႂ်ႈမီးမဵတ်ႉတႃႇလီ မီးၵူၼ်းႁၵ်ႉ မီးၵူၼ်းၸွႆႈၶႃႈၼေႃႈ။ ပေႃးႁဝ်းမေႃဢုပ်ႇမေႃလၢတ်ႈၵေႃႈ မေႃလၢတ်ႈပဵၼ်သထေးၼႆၶႃႈဝႃႈ၊ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းတင်းလၢႆ ႁႂ်ႈပဵၼ်သထေး ႁႂ်ႈမၢၵ်ႈႁႂ်ႈမီး ၸွမ်းသူပ်းၸွမ်းၵႂၢမ်း ပိယဝႃႇၸႃႇ လၢတ်ႈသူပ်းလၢတ်ႈၵႂၢမ်း ႁႂ်ႈပဵၼ်မဵတ်ႉတႃႇၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈမေႃဢုပ်ႇမေႃလၢတ်ႈ မေႃလၢတ်ႈတေႃႇၵၼ် မေႃၵပ်းသိုပ်ႇၵၼ် မေႃႁဵတ်းၵေႃႉၵၼ် ယူႇတီႈလႂ်ၵေႃႈ ပဵၼ်ပိယမဵတ်ႉတႃႇ ဝႃႇၸႃႇမဵတ်ႉတႃႇ ဝႃႇၸႃႇမဵတ်ႉတႃႇ ပိယမဵတ်ႉတႃႇ မေႃဢုပ်ႇမေႃလၢတ်ႈ မေႃယူႇမေႃသဝ်း မေႃၵႂႃႇမေႃပႆ ပေႃးၼႆၸိုင် မဵတ်ႉတႃႇလီတႄႉတႄႉၶႃႈဢေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈ ႁဵတ်းမိူၼ်ၸွင်ႈထီးၵီႈငမ်း ၸွင်ႈၶမ်းၵီႈမုင်း ယူႇၼိူဝ်ႁူဝ်တူၼ်တူဝ်သူၸဝ်ႈ ၵုင်ႇႁႃႈပႃးၼႆ ၸွမ်းႁူမ်ၸွမ်းငမ်းပႂ်ႉပႃးပၼ် ႁႂ်ႈသူၸဝ်ႈ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေး ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင် သေၵမ်းတီႈၶႃႈၼေႃႈ။ သႃႇထုၸဝ်ႈ သႃႇထု သႃႇထု သႃႇထု။